ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႇရေႇတီႇဢူဝ်ႇ FM 99 မႅၵ်ႉၵႃႇႁႅတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်းလွင်ႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မီးလွင်ႈတုမ်ႉတိူဝ်ႉၼိူဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၸိူင်ႉႁိုဝ်ၽွင်ႈ။ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆႉ ႁူင်းငၢၼ်းလႄႈ လၢၼ်ႉၵႃႉၶၢႆလၢႆလၢႆတီႈ လႆႈပိၵ်ႉပႅတ်ႈသေ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ လႆႈပွၵ်ႈၶိုၼ်းႁိူၼ်း ဢၢၼ်ႇႁူဝ်မိုၼ်ႇၵေႃႉ။ ဢိင်ၼိူဝ်လွင်ႈယၢပ်ႇၽိုတ်ႇပီႈၼွင်ႉႁဝ်းၶႃႈသေ မိူဝ်ႈဝၼ်းထီႉ 14 လိူၼ်မေႇၼႆႉ ႁဝ်းၶႃႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး လႆႈလူင်းပိုၼ်ႉတီႈ ၸွႆႈထႅမ်ပၼ်ၶဝ်ႈၼမ်ႉတၢင်းၵိၼ် ပီႈၼွင်ႉႁဝ်းၶႃႈ ဢၼ်ယူႇသဝ်းဝႆႉတီႈမိူင်းၾၢင် လႄႈ ဝၢၼ်ႈပဵင်းလူင်သေ လႆႈတွင်ႈထၢမ်ဝႆႉၶေႃႈမုၼ်း ၵဵဝ်ႇလူၺ်ႈလွင်ႈယၢပ်ႇၽိုတ်ႇ ဢၼ်ပီႈၼွင်ႉႁဝ်းၶႃႈလႆႈထူပ်းဝႆႉ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆႉၼႆၶႃႈဢေႃႈ။ ႁဝ်းၶႃႈလႆႈလူင်းပိုၼ်ႉတီႈ ၸွႆႈထႅမ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ယူႇသဝ်းဝႆႉၼႂ်းမိူင်းၾၢင် တႃႇပႅတ်ႇမူႇဝၢၼ်ႈ ႁူဝ်ၵူၼ်း 300 ၵေႃႉ လႄႈ ဝၢၼ်ႈပဵင်းလူင် တႃႇႁႃႈမူႇဝၢၼ်ႈ ႁူဝ်ၵူၼ်း 120 ၵေႃႉ။ ဢၼ်ႁဝ်းၶႃႈလႆႈၸွႆႈထႅမ်တႄႉၵေႃႈ တေမီး ၶဝ်ႈသၢၼ် ၶဝ်ႈသွႆး ထူဝ်ႇ ထူဝ်ႇၼဝ်ႈ ၼမ်ႉမၼ်း ၵိူဝ် လႄႈ ၼမ်ႉၼူမ်း တႃႇလုၵ်ႈဢွၼ်ႇၸိူဝ်းၼႆႉၼႆၶႃႈဢေႃႈ။ လွင်ႈတုမ်ႉတိူဝ်ႉၼိူဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း မီးယူႇသီႇမဵဝ်း ဢမ်ႇၼၼ်သီႇလွင်ႈ။ ၼိုင်ႈ မၢင်ၸိူဝ်းတူၵ်းၵၢၼ် မၢင်ၸိူဝ်းဢမ်ႇလႆႈႁဵတ်းၵၢၼ်တဵမ်ၶၢဝ်းယၢမ်း။ သွင် လွင်ႈၵၢၼ်ၵိၼ်ယႅမ်ႉ။ သၢမ် လွင်ႈပၢႆးယူႇလီ။ သီႇ လွင်ႈပၢႆးပိင်ႇၺႃႇလုၵ်ႈဢွၼ်ႇ။ ၸွမ်းၼင်ႇႁဝ်းၶႃႈလူင်းပိုၼ်ႉတီႈသေ တွင်ႈထၢမ်ပီႈၼွင်ႉႁဝ်းၶႃႈဝႆႉၼၼ်ႉ ၼႂ်းၼိုင်ႈၶွပ်ႈၶူဝ်းၼႆႉ မီးၵူၼ်းႁိူၼ်းယူႇ ႁႃႈထိုင်ပႅတ်ႇၵေႃႉ။ မၢင်ၶွပ်ႈၶူဝ်းမီးၼမ်သေၼႆႉ ယွၼ်ႉဝႃႈမီးလုၵ်ႈၼမ်လႄႈ မီးၵူၼ်းထဝ်ႈပႃး။ ၵမ်ႈပႃႈၼမ် ၽူႈၸၢႆးတေပဵၼ်ၵူၼ်းၵႂႃႇႁဵတ်းၵၢၼ်သေ ႁႃလဵင်ႉၵေႃႉပဵၼ်မေးၼၢင်းလႄႈလုၵ်ႈဢွၼ်ႇ။ ၵေႃႉပဵၼ်မေးၼၢင်းယူႇႁိူၼ်းသေလဵင်ႉလုၵ်ႈ။ မၢင်ၶွပ်ႈၶူဝ်းၵေႃႈ ႁဵတ်းၵၢၼ်တင်းၽူဝ်တင်းမေး။ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မၢင်ဝၼ်းၵေႃႈလႆႈႁဵတ်းၵၢၼ် မၢင်ဝၼ်းၵေႃႈဢမ်ႇလႆႈႁဵတ်းၵၢၼ်။ တႃႇလွင်ႈၵိၼ်ယႅမ်ႉၵူၼ်းၼႂ်းႁိူၼ်းတႄႉ မီးလွင်ႈယၢပ်ႇၽိုတ်ႇဝႆႉတႄႉတႄႉၼႆၶႃႈယဝ်ႉ။ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆႉ ပီႈၼွင်ႉႁႅင်းၵၢၼ်ဢၼ်မီးတၢင်းပဵၼ်ယေႃးၵႃႇ ၸပ်းတူဝ်ဝႆႉၼၼ်ႉ ဢမ်ႇၸၢင်ႈၵႂႃႇဢဝ်ယႃႈယႃတီႈႁူင်းယႃ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၵေႃႈပိူင်ၼိုင်ႈ ဢမ်ႇမီးၵႃႈၸႂ်ႉၸၢႆႇတႃႇယႃႈယႃၵေႃႈပိူင်ၼိုင်ႈၼႆလႄႈ လႆႈၶၢတ်ႇယႃႈယႃၵႂႃႇ ပဵၼ်ၶၢဝ်းတၢင်း 2 လိူၼ်ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈပၢႆးယူႇလီၼႆႉ မၢင်ၸိူဝ်းလႆႈၸဝ်ႈၼၢႆးလီၵေႃႈ ႁဵတ်းပၼ်ဝႂ် 30 ဝၢတ်ႇ တႃႇၵႂႃႇယူတ်းယႃတီႈႁူင်းယႃသေ သၢၵ်ႈသႃႇတႃႇၵႃႈၸႂ်ႉၸၢႆႇယႃႈယႃ။ မၢင်ၸိူဝ်းဢမ်ႇလႆႈဝႂ် 30 ဝၢတ်ႇသေ မီးလွင်ႈယၢပ်ႇၽိုတ်ႇတႃႇၵႃႈၸႂ်ႉၸၢႆႇသေ လႆႈပဵၼ်ၼီႈတီႈႁူင်းယႃဝႆႉၵေႃႈမီးၼႆၶႃႈယဝ်ႉ။ ၵမ်ႈၼမ် ၼႃႈၵၢၼ်ဢၼ်ပီႈၼွင်ႉႁဝ်းၶႃႈလႆႈႁဵတ်းဝႆႉၼၼ်ႉ ပဵၼ်ၵၢၼ်ႁဵတ်းႁႆႈႁဵတ်းၼႃးလႄႈ သူၼ်မၢၵ်ႇမႆႉ။ ၵၢၼ်ႁဵတ်းၵၢၼ်ၼႂ်းသူၼ်မၢၵ်ႇမႆႉၼၼ်ႉ လႆႈသုတ်ႇၼူမ်ဢဝ်သၢၼ်ၶေႇမီႇ ဢၼ်ႁဵတ်းႁႂ်ႈတိူဝ်ႉၶိူၵ်ႈပၢႆးယူႇလီသေ ပဵၼ်မႃးတၢင်းပဵၼ်လိူတ်ႈသုင် တၢင်းပဵၼ်ၶူမ်းၸွမ်းၼိူဝ်ႉၸွမ်းတူဝ်ၸိူဝ်းၼႆႉ။ လိူဝ်သေၼႆႉဢမ်ႇၵႃး ပဵၼ်မႃးတၢင်းပဵၼ်ပွတ်ႇထႅင်ႈလူးၵွၼ်ႇၼႆၶႃႈဢေႃႈ။ လွင်ႈပၢႆးပိင်ႇၺႃႇလုၵ်ႈဢွၼ်ႇတႄႉၵေႃႈ လႆႈလိုဝ်ႈႁဵၼ်းဝႆႉပဵၼ်ၶၢဝ်းႁိုင် တႃႇတေႁဵၼ်းဢွၼ်ႇလၢႆး မိူၼ်လုၵ်ႈဢွၼ်ႇတၢင်ႇၵေႃႉ ဢၼ်ၶဝ်ႈထိုင်လႆႈဢိၼ်ႇထႃႇၼႅတ်ႉၼႆၼၼ်ႉ တိုၼ်းဢမ်ႇပဵၼ်ၵႂႃႇလႆႈ ယွၼ်ႉဢမ်ႇမီးငိုၼ်းတႃႇၵႃႈၼႅတ်ႉသေဢမ်ႇၵႃး ၾူၼ်းဢၼ်ၸႂ်ႉတိုဝ်းယူႇၼၼ်ႉၵေႃႈ ပဵၼ်လုၼ်ႈၵဝ်ႇ ဢၼ်ဢမ်ႇၸၢင်ႈတေႃႇၼႅတ်ႉလႆႈ လႄႈ မၢင်ႁိူၼ်းမီးၾူၼ်းလုၵ်ႈလဵဝ်ၵူၺ်းသေ လုၵ်ႈဢွၼ်ႇသမ်ႉမီးပဵၼ်လၢႆလၢႆၵေႃႉ ဝႃႈၼင်ႇၼႆ။ မေႃသွၼ်ၶူးဢႄးလၢတ်ႈဝႃႈ လုၵ်ႈဢွၼ်ႇယူႇဝႆႉတီႈႁိူၼ်းၼႆႉ ၵေႃႉပဵၼ်ပေႃႈမႄႈ ဢမ်ႇပေႃးမီးၶၢဝ်းယၢမ်းတူၺ်းလူလွမ်ၵေႃႈပိူင်ၼိုင်ႈ ယွၼ်ႉဢမ်ႇပေႃးမီးတၢင်းႁူႉလွင်ႈပၢႆးယူႇလီၵေႃႈပိူင်ၼိုင်ႈသေ လုၵ်ႈဢွၼ်ႇဢမ်ႇပေႃးမီးဢွင်ႈတီႈယူႇသၢင်ႈၵိၼ်သဝ်းဢၼ်မူတ်းသႂ်။ ပေႃးမႃးႁူင်းႁဵၼ်းၼႆ မေႃသွၼ်တေတူၺ်းလူလွမ်ပၼ်လွင်ႈမူတ်းသႂ် သွၼ်ပၼ်လွင်ႈမူတ်းသႂ်သေ ဢဝ်လုၵ်ႈဢွၼ်ႇၼွၼ်းဝၼ်းလႄႈ မီးၶဝ်ႈၼမ်ႉတၢင်းၵိၼ်ပၼ်သေ လုၵ်ႈဢွၼ်ႇလႆႈႁပ်ႉထၢတ်ႈဢႃႇႁႃႇရတဵမ်ထူၼ်ႈ ဝႃႈၼင်ႇၼႆ။ ၽွင်းပိၵ်ႉႁူင်းႁဵၼ်းတႄႉ ဢမ်ႇဝႃႈလွင်ႈပၢႆးယူႇလီႁိုဝ် လွင်ႈၵၢၼ်ၵိၼ်ၸိူဝ်းၼႆႉတႄႉ လႆႈမႆႈၸႂ်ဝႆႉယူႇၼႆၶႃႈဢေႃႈ။ ယူႇတီႈႁဝ်းၶႃႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးသေ လႆႈၸွႆႈထႅမ်ဝႆႉ ၸွမ်းၼင်ႇပွင်ပဵၼ်လႆႈ မိူၼ်ၼင်ႇ လွင်ႈပၢႆးယူႇလီလႄႈ လွင်ႈပၢႆးပိင်ႇၺႃႇလုၵ်ႈဢွၼ်ႇ။ လွင်ႈပၢႆးယူႇလီ ဢိင်ၼိူဝ်ၶေႃႈတုၵ်းယွၼ်းမႃးသေ ႁဝ်းၶႃႈၵေႃႈ ၵမ်ႉၸွႆႈပဵၼ်မၢင်ပွၵ်ႈ ၸိူင်ႉၼင်ႇ ၵႃႈယူတ်းယႃ ၵႃႈလူတ်ႉၵႂႃႇမႃး လႄႈ ၵပ်းသၢၼ်ၸွမ်းတၢင်ႇမူႇတၢင်ႇၸုမ်း ဢၼ်ပိူၼ်ႈၵမ်ႉၸွႆႈ ၵဵဝ်ႇၵပ်းပၢႆးယူႇလီၵမ်းသိုဝ်ႈၸိူဝ်းၼႆႉ။ ပၢႆးပိင်ႇၺႃႇ ယူႇတီႈႁွင်ႈၵၢၼ်ၽၢႆႇပၢႆးပိင်ႇၺႃႇသေ ႁဝ်းၶႃႈလႆႈဢွၼ်ၵၼ် တႅမ်ႈၽိုၼ်တၢင်ႇယွၼ်းငိုၼ်း တီႈၸဝ်ႈတႃႇၼသေ မႃးၵမ်ႉၸွႆႈၶိုၼ်းလုၵ်ႈႁဵၼ်း တီႈၼႂ်းပိုၼ်ႉတီႈ ပဵင်းလူင်လႄႈ မိူင်းၾၢင်။ တင်းမူတ်းၼႂ်းပီၼႆႉ မီးလုၵ်ႈႁဵၼ်းယူႇ 1000 ပၢႆ ဢၼ်ၶိုၼ်ႈႁဵၼ်းဝႆႉယူႇတီႈၸၼ်ႉငဝ်ႈ တေႃႇထိုင်ၸၼ်ႉၸွမ်။ သင်လုၵ်ႈလၢၼ်ပေႃႈမႄႈပီႈၼွင်ႉႁဝ်းၶႃႈ မီးလွင်ႈယၢပ်ႇၽိုတ်ႇၵၢၼ်ႁဵၼ်းၼႆ တိုင်ပၢင်ႇမႃးတီႈၸုမ်းႁဝ်းၶႃႈလႆႈယူႇၶႃႈ။ ၸုမ်းႁဝ်းၶႃႈ ယိၼ်းလီႁပ်ႉတွၼ်ႈယူႇၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉ သင်ပီႈၼွင်ႉႁဝ်းၶႃႈ လႆႈယူႇသဝ်းဝႆႉၼႂ်းၵဵင်းမႆႇသေ ပႆႇလႆႈႁပ်ႉတၢင်းၸွႆႈထႅမ် ဢမ်ႇၼၼ် ပႆႇလႆႈႁဵတ်းၵၢၼ်လႄႈ မီးလွင်ႈယၢပ်ႇၽိုတ်ႇ လွင်ႈၵၢၼ်ၵိၼ်ယႅမ်ႉၼႆ ၵပ်းသိုပ်ႇမႃးတီႈလုမ်းႁဝ်းၶႃႈ ၵဵင်းမႆႇ မၢႆၾူၼ်း 0819921121 လႆႈၶႃႈဢေႃႈ။ ပေႃးၵပ်းသိုပ်ႇမႃးယဝ်ႉ ႁဝ်းၶႃႈတေတွင်ႈထၢမ်ၶေႃႈမုၼ်းသေ လူင်းၵႂႃႇတူၺ်းပိုၼ်ႉတီႈ ဢမ်ႇၼၼ် ႁႂ်ႈၵေႃႉဢၼ်ၵပ်းသိုပ်ႇမႃးၼၼ်ႉ ၵဵပ်းၶေႃႈမုၼ်းပၼ်ဝႃႈ မီးလၢႆၶွပ်ႈၶူဝ်း ဢွင်ႈတီႈဢၼ်ပီႈၼွင်ႉႁဝ်းၶႃႈယူႇသဝ်းဝႆႉၼၼ်ႉၼႆသေ ႁဝ်းၶႃႈတေမႃးႁၢင်ႈႁႅၼ်းၶူဝ်းၶွင် တႃႇၸွႆႈထႅမ်ပၼ်ပီႈၼွင်ႉႁဝ်းၶႃႈ ၸွမ်းၼင်ႇႁဝ်းၶႃႈပွင်ပဵၼ်လႆႈၼႆၶႃႈဢေႃႈ။ ၾၢၵ်ႇထိုင်ပၼ်ပီႈၼွင်ႉႁဝ်းၶႃႈ ၸွႆႈသိုပ်ႇပိုၼ်ၽႄႈပၼ်ၶေႃႈမုၼ်း တီႈဢူၺ်းၵေႃႉဢူၺ်းသေႇ ဢၼ်လႆႈထူပ်းဝႆႉလွင်ႈယၢပ်ႇၽိုတ်ႇၵၼ်သေၵမ်း။ လိုၼ်းသုတ်း ႁဝ်းၶႃႈလၢႆးၵၢၼ်ႁႅင်းၸႂ်ယိင်း ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ ၶၢမ်ႈပူၼ်ႉလႆႈ လွင်ႈယၢပ်ႇၽိုတ်ႇၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ႁူပ်ႉထူပ်းပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈ။ ၶႃႈႁဝ်းၵွင်တိပ်ႉၵႅဝ်ႈ တေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။